မႂ်ႇသုင်ပီႈၼွင်ႉဢူၺ်းၵေႃႉ ၽူႈပၼ်ႁႅင်းၶဝ်တင်းသဵင်ႈ ယိၼ်းလီႁပ်ႉတွၼ်ႈၶဝ်ႈသူႇၶျွင်ႈၶၢဝ်ႇၸၢႆးထုၼ်းၼႆၶႃႈၼေႃႈ။ မိူဝ်ႈၼႆႉၵေႃႈ တေပႃးပီႈၼွင်ႉၶဝ်ၵႂႃႇတူၺ်းလွင်ႈ လၢၵ်ႇလၢၵ်ႇလၢႆးလၢႆး ပႅၵ်ႇပႅၵ်ႇပိူင်ႈပိူင်ႈၼႆၶႃႈၼေႃႈ။ ဝႃႈတေလၢၵ်ႇလၢႆးပႅၵ်ႇပိူင်ႈၸိူင်ႉႁိုဝ်ၼႆၵေႃႈ ၵႂႃႇတူၺ်းၸွမ်းၵၼ်ၶႃႈၼေႃႈ ပီႈၼွင်ႉၶဝ်ၼေႃႈ။ ၵွၼ်ႇတီႈတေၵႂႃႇတူၺ်းၼႆၵေႃႈ ၽၢၵ်ႇပီႈၼွင်ႉၶဝ် တဵၵ်းလၢႆႉ တဵၵ်းသျႄး တဵၵ်းတိတ်းတၢမ်းဝႆႉၶႃႈၼေႃႈ။ တဵၵ်းပၼ်တီႈႁိင်ႇလမ်လမ်တၢင်းတႂ်ႈၼႆႉၶႃႈၼေႃႈ။ ပေႃးဝႃႈၽႂ်တဵၵ်းယဝ်ႉၵေႃႈ ႁဝ်းၵႂႃႇတူၺ်းၸွမ်းၵၼ်ၶႃႈၼေႃႈ ပီႈၼွင်ႉၶဝ်ၼေႃႈ။ ဢူဝ်ႈ ပိုတ်ႇၽၢင်ၵေႃႈ ၺၢၼ်ႇပႅၵ်ႇပိူင်ႈၵမ်းလဵဝ်ၶႃႈၼေႃႈ ပီႈၼွင်ႉၶဝ်ၼေႃႈ။ ဢဝ် ဢူဝ်ႈ လႆႈပဵၼ်သွင်လွပ်ႈ။ ဢူဝ်ႈ လၢၵ်ႇလၢႆးပီႈၸႂ်ၼႆႉ။ ဢဝ် ယင်းဝႃႈ တၼ်းႁၼ်လီ။ ဢေႃႈ ၶူဝ် ဢေႃႈ ပိူၼ်ႈယႃႉၶူဝ် ပုင်ႇ ၼႆၵမ်းဝႃႈ မၼ်းၸႂ်ႈယွမ်း ၸႂ်ႈတဵင်ႈယွမ်းတႄႉ။ ၼူၵ်ႉတွႆႇမူင်ႈႁဵတ်းဢီႈသင်။ ဝၢဝ်း ၶိုၵ်ႉပီႈၸႂ် ၸုမ်းသိူဝ်ႈၶၢဝ်ၵမ်းၼႆႉ။ တူၺ်းၶႃႈၼေႃႈ ပီႈၼွင်ႉၶဝ်ၼေႃႈ တီႈၽိုၵ်းမႃးလီပီႈၸႂ်။ ဢူဝ်းႁူဝ်း ၶိုၵ်ႉပီႈၸႂ်ဝႃႈ။ ဢူဝ်းႁူဝ်း လီတူၺ်းပီႈၸႂ်။ ဢီႈသင်ၶႃႈ ပီႈၼွင်ႉၶဝ်ၼႃႇ။ မိူၼ်ၸိူင်ႉဝႃႈပဵၼ်ၾႆးသျွတ်ႉ မိူၼ်ၸိူင်ႉဝႃႈပဵၼ်ၽႃႉၽႃႇၸိူင်ႉၼၼ်ႁႃႉတေႃႈ။ ဢီႈသင်ဝႃႈ ပဵၼ်ၸိူင်ႉၵွၼ်ႈၾႆး လူင်းၵႂႃႇယဝ်ႉၵေႃႈ ၾႆးသျွတ်ႉလူင်းမႃးၸွမ်းၼၼ်ႉ ပဵၼ်ဢီႈသင်ၶႃႈ ပီႈၼွင်ႉၶဝ်ၼႆႉဝႃႈ။ ဢၼ်ၼႆႉ တိုၵ်ႉႁေႃႈႁိူဝ်းၵႂႃႇ ဢလူဝ်း ၼမ်ပၢင်ႇလႃႈ။ ဢူဝ်းႁူဝ်း ၽႂ်တေယၢမ်ႈႁၼ်ၼႃႇ ၸိူင်ႉၼႆ။ ဢူဝ်း တင်းလုၵ်ႈတင်းမေးဝႃႈ။ ဢူဝ်း ၸႂ်ႁၢႆ။ ဢလူဝ်း လူဝ်း လူဝ်း လူဝ်း။ ဢူဝ်း တၢင်းဝၼ်းၼႆႉၵေႃႈ တိုၵ်ႉႁတ်းၶီႇဝႃႈ ဢမ်ႇၸႂ်ႈလၢႆးယဝ်ႉ။ ဢေႃႈ ပိူၼ်ႈၶႅင်ႇၵၼ်။ ၽိဝ်ႇ ဢူဝ်း လူဝ်ႇသမ်ႇပႆႇ ၽိဝ်ႇၽိဝ်ႇၼႆႉၵွၼ်ႇ။ ဢလူဝ်း ၵႃႈငူင်းလူင်။ ဢူဝ်း ဢၢပ်ႇၼမ်ႉပၼ်လုၵ်ႈ။ ဢဝ် သမ်ႉမူဝ်းမူဝ်းဝႃႈ ယင်းပီႈၸႂ် ၸမ်ပႆႇတၼ်းလႆႈၶႅင်ႇဝႃႈ ယင်းဢဝ်ၼႃႇ။ မႃးၵႂၢင်ႈတၢင်းၵေႃႈလႆႈ။ ၵူၼ်းၶီႇၵေႃႈမီး လႅၼ်ႈၵႂၢႆးဢဝ်ဝႃႈ။ ဢဝ် သမ်ႉလႅၼ်ႈဝႆးပီႈၸႂ်။ ဢဝ် လႆႈထီႉၼိုင်ႈပီႈၸႂ်ၼႆႉ တီႈဝႃႈ မီးၵူၼ်းႁွင်ႉၼႆႉ ၶဝ်ႈတၢင်းပိူၼ်ႈ။ မၼ်းၶိုဝ်း ဢေႃႈ ၶီႇသၵဵတ်ႉၼႂ်းၼမ်ႉၵၢမ်ႇၼႆႉ ပိူၼ်ႈၶႅင်ႇသၵဵတ်ႉပွတ်ႉမႃးတေႃႈ ၽိဝ်ႇ ဢူဝ်ႈ ၶႅၼ်ႇပီႈၸႂ်။ ဢၼ်ၼႆႉယင်းတိုၵ်ႉထၢႆႇယူႇ။ ဢဝ်မႃး ဢူဝ်း ၺႃးၶိူင်ႈမိၼ် ၺႃးၶိူင်ႈမိၼ်မႃး။ ဢူဝ်း သႅတ်ႈၵႂႃႇ ၼိူဝ်ႁူဝ်ၵူၺ်းမေႃး။ ၼႆႉ ပေႃးဢမ်ႇတူၺ်းလီလီတႄႉ ယူႇဝႃႈပဵၼ်ဢီႈသင် ပဵၼ်ၼမ်ႉၶႃႈၼေႃႈ ပီႈၼွင်ႉၶႃႈၼေႃႈ၊ မၼ်းပဵၼ်ပိူၼ်ႈပိုတ်ႇၽၢႆၼၼ်ႉၶႃႈၼေႃႈ။ ဢူဝ်း ၼၼ်ႉၵေႃႈ ပႅၵ်ႇပုင်း ဢူဝ်းႁူဝ်း ၽၢႆၼႆႉၵေႃႈ ဝူင်ႈယႂ်ႇၼႃႇၵေႃႈ လီၵူဝ်ပီႈၸႂ်ၼေႃႈ။ ဢေႃႈ လူဝ်ႇ လူဝ်ႇ ၼႆႉၵေႃႈ ထႅင်ႈဢၼ် ႁႅင်းၵေႃႈ လုၵ်ႉၶီႈလိၼ်ၶီႈၵူမ်ဢွၵ်ႇပီႈၸႂ်။ တူႇလူႇသိတ်ႉ ဢူဝ်းႁူဝ်း ႁႅင်းပီႈၸႂ်ဝႃႈ လီၵူဝ်ၼႃႇ ပေႃးမိူၼ်ၼႆတႄႉဝႃႈ ပေႃးၶႂ်ႈယူႇၸႂ် ဢၼ်ၼႆႉယင်း ဢူဝ်း ဢူဝ်း ၶဝ်ပွႆႇမူၵ်ႇတႅၵ်ႇၵႂႃႇ ၺႃးမိူဝ်ႈၽႃႉၽႃႇ မိူၼ်ၸိူင်ႉဝႃႈ ၼႆၶႃႈၼေႃႈ။ ပူႇ မီးသွင်ႁူဝ်။ သမ်ႉမိူၼ်ၵၼ်ဝႃႈ ယင်းဝႃႈ မၼ်း တူဝ် ႁူဝ်သမ်ႉပဵၼ်သီၶၢဝ်။ ပတ်း ၽယႃးယၢမ်းႁဵတ်းတူၺ်းၸိူင်ႉၼႆ။ ပတ်း ဢူဝ်းႁူဝ်း လႆႈဝႃႈၶႅၼ်ႇ။ ၽယႃးယၢမ်းႁဵတ်းတူၺ်းၸိူင်ႉၼႆ ယွင်ႇပဵၼ် ပတ်း လႅပ်ႈငၢႆႈပီႈၸႂ်ၼေႃႈ။ ၵူၺ်းၵႃႈ ပေႃးႁဵတ်းၼႆႉ မၼ်းငၢႆႈမိူၼ်ၼၼ်ၵေႃႈၶႃႈၼႃႇ ပေႃးဢမ်ႇမေႃလႄႈ။ ၼႆႉတူဝ်ယၢင်ႇဝႃႈ မၼ်းပဵၼ်ၼူၵ်ႉ ၼူၵ်ႉဢီႈသင် ၼႆႉၵေႃႈထႅင်ႈတူဝ် ဢေႃႈ ပႅၵ်ႇပႅၵ်ႇၸႃႉ ယၢင်ႇဝႃႈ ၼႆႉၵေႃႈပဵၼ်ၵွင်ႈ CCTV ထၢႆႇဝႆႉ ၽူႈယိင်းလိူၼ်းဢွၵ်ႇပႆမႃး ပုမ်ႉ ဢဝ် ၽူႈၸၢႆးတေႃႇ ပီႇရမိတ်ႉ ဢီးယိပ်ႉ ပူႇရၢၼ်ႇ ဢၼ်ဝႃႈ ပိူၼ်ႈဝႃႈယူႇၼႆႉ မၼ်းတေမီးသဵင်ယၢင်ႇဢွၵ်ႇမႃးတၢင်းၼႂ်းဝႃႈ ပေႃးတူပ်းမိုဝ်း။ Sound comes back. ၼႂ်းပၢင်ႇလၢႆးလူင် ဢၼ်ၵႂၢင်ႈယႂ်ႇ ဢေႃႈ လုၵ်ႉတူဝ်ယၢင်ႇဝႃႈ ပႅၵ်ႇပိူင်ႈပႅၵ်ႇယႂ်ႇ မၼ်းၵေႃႈသမ်ႉပဵၼ်တူဝ်မီးၸႂ်ၶႃႈၼႆႉၼႃႇ။ ၼႆႉၶႃႈၼေႃႈ မွၵ်ႇပၢင်ႇလၢႆးဢၼ်ဝႃႈယဝ်ႉ။ ဢူဝ်းႁူဝ်း မၢႆၵေႃႉ ၶိုၵ်ႉပီႈၸႂ်ဝႃႈ ယင်းဝႃႈ ႁၢမ်ႈၸူၵ်းၼၼ်ႉတိ။ ဢေႃႈ ဢၼ်ပိူၼ်ႈဝႃႈ ၸၢမ်းမၢၵ်ႇၼိဝ်းၶလီးယႃး ဢၼ်ဝႃႈၵၼ်ၼႆႉၼေႃႈ။ ဢေႃႈ မၼ်းႁႅင်းၵႃႈႁိုဝ်ၼႆ ဢေႃႈ လူဝ်ႇတူၺ်းၶႃႈၼေႃႈ။ တေၵႂႃႇလူ ပုင်ႇ ဢေႃႈ လူဝ်ႇ ဢၼ်ပိူၼ်ႈတိုၵ်ႉၶႅင်ႇၵၼ် မိူဝ်ႈလဵဝ်ၼႆႉၶႃႈၼေႃႈ မၢၵ်ႇၼိဝ်းၶလီးယႃးလူင်ၼႆႉ ဢေႃႈႁူဝ်း တူၺ်းၶႃႈလူး ဢၼ်ပိူၼ်ႈထၢႆႇ ပိူၼ်ႈလႆႈၸၼ်ဢဝ်ၶႃႈၼေႃႈ။ ၼႆႉၵေႃႈ လုမ်းပၼ်ဢုပ်ႇ ႁႃး ၵေႃႉၼၼ်ႉတႄႉ ဢမ်ႇလႅၼ်ႈပၢႆႈၸၢင်ႈပိူၼ်ႈဝႃႈ ၼႆႉၶႃႈလူး ပႆၵၼ်လူးလူး ဢဝ်လူတ်ႉယၢင်ႇသႂ်ႇၸိူင်ႉၼၼ် ႁၢင်ႈယၢင်ႇ လွၼ်ႉၵေႃႉၼၼ်ႉ ဢမ်ႇယၢမ်ႈဝႃႈၼႆႉ တူၺ်း ယၢင်ႇၵႂႃႇ ၼႆႉၵေႃႈ ယၢင်ႇ ၽၢတ်ႇၵႂႃႇ ပတ်း မႃးၶဝ်ႈလီလီ ဢေႃႈ ၶီႇလူတ်ႉ No, sir. ဢေႃႈ ဢၼ်ပိူၼ်ႈလူတ်ႉၶႅင်ႇ ဢၼ်ပိူၼ်ႈၶႅင်ႇၼႂ်းယၢင်ႇၶႃႈၼၼ်ႉၼေႃႈ ဢေႃႈ လုၵ်ႉ ၸလၢႆးယူႇဝႃႈ ၵိၼ်ပေႃးၶႂ်ႈဢွၵ်ႇၽႆး ဢူမ်ႈ ၸလၢႆးယူႇ ဢူဝ်ႈ ႁဵတ်းဝႃႈလူင်ၵႂႃႇ ပေႃးဢမ်ႇၶႅၼ်ႇတႄႉ ဢမ်ႇလႆႈၵေႃႈၶႃႈၼေႃႈ ယႃႇပေၶႃႈယိူင်ႈၶႃႈ ပီႈၼွင်ႉၶႃႈ။ ၼႆႉၵေႃႈ တိုၵ်ႉထၢႆႇဝီႇတီႇဢူဝ်ႇၼႆႉ ၺႃးမိူဝ်ႈၽႃႉၽၢၼ်ၼၼ်ႉလီလီၼေႃႈ ပပ်ႉၼႆႉ ဢေႃႈ ၵႅၼ်ႇပီႈၸႃႉ ၼႆႉၵေႃႈ မီးပိူၼ်ႈႁဵတ်းဝႆႉႁဵတ်း ဢူဝ်ႈ ယႃႇယိူင်ႈၶႃႈၼေႃႈ ပီႈၼွင်ႉၶဝ်ၼေႃႈ ၵမ်းၼႆႉ မၼ်းၸလၢႆးမႃး ဢူဝ်ႈ ႁဵတ်းပဵၼ်ႁဵတ်း ပယၢမ်းႁဵတ်းၵွင်ႈၸိူင်ႉၼၼ် ၶိုၼ်ႈလႆႈလပ်ႉ ဢၼ်ပိူၼ်ႈဝႃႈယူႇၸိူင်ႉၼႆၼႆႉၼႃႇ ၶႂ်ႈတူပ်းဝႆႉၵေႃႈလႆႈ ႁိူၼ်းၵူၼ်းမီးတႄႉၼႆၵေႃႈ ဢၼ်ၵေႃႈ မၢင်တိုၵ်ႉဝိၼ်တူၺ်းလူၼ်ႉ တိုၵ်ႉဝိၼ်တူၺ်းလူၼ်ႉလီလီ ၺႃးၼူၵ်ႉယၢင်ႇမႃး ၸပ်းသဵင်လဵဝ်။ ဢေႃႈ ၼူၵ်ႉႁုင်ႉၸိူင်ႉၼႆလႄႈ ႁၢႆပႆၸႃႉ။ ယင်းဝႃႈ တူၼ်ႈမႆႉၼၼ်ႉ လူမ်ႉၵႂႃႇလဵဝ်။ မီးယၢင်ႇမႃးဝႃႈ ႁႂ်ႈဝႃႈ တၢင်းၵႃႈယၢင်ႇဝႃႈ။ တၢင်းၵႃႈလၢႆးၶူဝ်း ပိူၼ်ႈဝႃႈယူႇၸိူင်ႉၼႆ။ ၵႃႈမႃးၵေႃႈ ဢီႈဝႃႈ လၵ်းလူင်းၵႂႃႇ ၵႃႈႁူးၼၼ်ႉ။ လၢႆးမိၼ်တရူၼ်းၼႆႉ ပေႃးၶႅၼ်ႇၵေႃႈ ပိူၼ်ႈႁဵတ်းၼႆၵေႃႈၼၼ်ႉၼေႃႈ။ ၸူးလူးပိူၼ်ႈၼႆႉ မိၼ်ႁဵတ်းၸၢင်ႈၼူၵ်ႉၵေႃႈလႆႈ။ ဢူဝ်း ဢဝ် ဢဝ် ႁၢင်ႈလီ ဢူဝ်း ဢဝ်လူးၼေႃႈ ၵႂႃႇၸွမ်းႁိူဝ်းတိၵ်းတိၵ်း။ ဢေႃႈၶႃႈ တွၼ်ႈတႃႇၶလိပ်ႉႁဝ်းဝၼ်းမိူဝ်ႈၼႆႉတႄႉၵေႃႈ သုတ်းၵႂႃႇမွၵ်ႈၼႆႉယဝ်ႉၶႃႈၼေႃႈ။ ပေႃးဝႃႈၽႂ်လႆႈၸႂ်ၼႆၵေႃႈ ၽၢၵ်ႇပီႈၼွင်ႉၶဝ် တဵၵ်းလၢႆႉ တဵၵ်းသျႄး တဵၵ်းတိတ်းတၢမ်းဝႆႉၶႃႈၼေႃႈ။ ၶႃႈတေၶတ်းၸႂ်ႁဵတ်းဢွၵ်ႇမႃးပၼ်ပီႈၼွင်ႉၶဝ် လႆႈတူၺ်းၵၼ်ၶလိပ်ႉမႂ်ႇမႂ်ႇတၢင်းၼႃႈၼႆႉၼႆၶႃႈၼေႃႈ။ ၽၢၵ်ႇတဵၵ်းလၢႆႉ တဵၵ်းသျႄး တဵၵ်းတိတ်းတၢမ်းဝႆႉၶႃႈၼေႃႈ ပီႈၼွင်ႉၶဝ်ၼေႃႈ။ တွၼ်ႈတႃႇဝၼ်းမိူဝ်ႈၼႆႉတႄႉၵေႃႈ မွၵ်ႈၼႆႉၵွၼ်ႇၶႃႈၼေႃႈ။ ႁူပ်ႉထူပ်းၵၼ်ၶလိပ်ႉမႂ်ႇၶႃႈ ပီႈၼွင်ႉၶဝ် မႂ်ႇသုင်ၶႃႈ။